တႃႇႁႂ်ႈၵေႃႉႁဝ်းဢဝ် တီႈလႂ် ၶၢဝ်ႇၶၢမ်ႇ တၢင်း ၸိူဝ်ႉၶိူဝ်းတၢင်းလင် တီႈလႂ် တႃႇတေႁႂ်ႈလိၵ်ႈလၢႆး ၵေႃႉလႂ် တီႈၼႆႈ ၵူၼ်းတီႈၼိုင်ႈ ဢွၼ်တၢင်းၼၼ်ႉၼႃႇ ၵေႃႉႁဝ်းတီႈလႂ် ဢဝ်ၵူၼ်းတီႈလႂ် တီႈၵဝ်ႇၵႂႃႇ ၼႃႈဝၢၼ်ႈၵႃႈမိူင်း တီႈ တၢင်းတၢင်းတီႈလႂ် တီႈလႂ်ၵႂႃႇ ပၢၵ်ႇၶၢမ်ႇ လိၵ်ႈလၢႆးလႄႈ တီႈၼႆႈႁဝ်း ၼၼ်ႉၸိုင် တီႈၸႂ်ႁဝ်းၵေႃႈ မိူၼ်ၵၼ် ၵႂႃႇၼႆၵေႃႈ လႆႈႁႃၵေႃႈဝႃႈ ႁႃၵေႃႈ မီးဝႆႉလုၵ်ႈတၢင်း တၢင်းမဵဝ်း တၢင်းၶိုၼ်ႈတၢင်းယိင်း ၼမ်ၼမ် ၵွၼ်ႇ လုၵ်ႈလၢင်းၼႂ်းဝဵင်းၸဝ်ႈၵဝ်ႇၼၼ်ႉလႄႈ ပဵၼ်ၵွၼ်ႇတႃႇၼႃႈ ၵေႃႈ တႃႇတေၵႂႃႇၼႆႉ ပဵၼ်ၵွၼ်ႇတၢင်း ၵမ်းလဵဝ် တႃႇႁႂ်ႈ လုၵ်ႈၸိူဝ်ႉၸၢတ်ႈႁဝ်း လွင်ႈၶီႈငႄႈလႄႈ လိၵ်ႈလၢႆးႁဝ်း သႃႇသၼႃႇႁဝ်း တေၶိုၼ်ႈယႂ်ႇမႃးၵႂႃႇၼႆႉ ၵွၼ်ႇတၢင်းၼမ် ၵေႃႈတေလႆႈဝႆႉဝၢင်း တေလႆႈႁႂ်ႈၵႂႃႇၼႆႉ ၵေႃႈလႆႈဝႆႉၸႂ် တေလႆႈၵႂႃႇၼၼ်ႉ ၼၼ်ႉလႄႈ ၵေႃႈႁဝ်းၵေႃႈ တေဢၼ်ၶိုၼ်ႈပၢင်ႇဢီႈၼႆႉ တေလႆႈလၢတ်ႈၸၢၼ်ႇ လုၵ်ႈလၢင်းၼၢင်းမေးႁဝ်းၼႆႉ ဢမ်ႇပဵၼ်သင်ၵေႃႈၼႃႇ။ လဵဝ် ဢၼ်ၼႆႉၵေႃႈ တေၶိုၼ်ႈ လဵဝ် မႃးလႄႈ ၼၢင်းၶွင်ၶိူဝ်းၼႆႉ ႁႃႉ ဢႃႇပီႇ ၶွင်ယၢမ်းမိူဝ်ႈလဵဝ်ၼႆႉ ၵေႃႈၶိုဝ်းဝႃႈ ၼႆႉၵေႃႈ မီးတၢင်းလိၵ်ႈတၢင်းတူဝ်ႁႂ်ႈလႆႈလူင်ပွင်ၸိုင်ႈၶဝ် ၸီႉသင်ႇမႃး ႁိုဝ် ႁဝ်းၵေႃႈပဵၼ်တီႈ ဢမ်ႇၵႂႃႇၼႆၵေႃႈဢမ်ႇလႆႈ ၵွပ်ႈပိူဝ်ႈၵၢၼ်ၼႆႉ မႆႈၼႃႇ ၸိုင်ၸႂ်ဢႃႇ ႁႂ်ႈလႆႈ ၵေႃႈတေလႆႈၵႂႃႇႁဵတ်းၵၢၼ် ႁဵတ်းၸိူဝ်ႉၶိူဝ်း တႃႇလိၵ်ႈလၢႆးပၢႆးပေႇ ၼႃႈၵၢၼ်ဝၢၼ်ႈမိူင်းႁဝ်း လႄႈ ၼင်ႇႁိုဝ် ႁဵတ်းႁႂ်ႈႁဝ်း ပေႃးတေၶိုၼ်ႈယႂ်ႇမႂ်ႇသုင်ၼၼ်ႉလႄႈ ၼွင်ႉသမ်ႉတေဝႃႈႁိုဝ်လႃႇ လႄႈ ပီႈတေလႆႈဢွၵ်ႇၵႂႃႇဝႃႈၶိုၼ်းၼႃႇ။ ပႆႇၸႂ်ႈၶႃႈ ပႆႇၸႂ်ႈၶႃႈ ၶႃႈၼွင်ႉၶဝ် ၸဵတ်းၸႂ်ယူႇၶႃႈ ၼႆၸဝ်ႈပီႈဢိူၺ်း။ ဢၼ်တၢင်းပီႈတၢင်းၼွင်ႉ ယူႇႁူမ်ႈႁွမ်းၸွမ်းၵၼ် ႁၵ်ႉၵၼ်ႁွမ်ၵၼ် သမ်ႉၽူႈၶိင်ႇၼႃႇၶႃႈၼေႃႈ။ ၵမ်းၼႆႉ သမ်ႉတေလႆႈဢွၵ်ႇတႃႈဢွၵ်ႇတၢင်းႁႂ်ႈလႄႈ ပေႃးၶႃႈၼွင်ႉၶဝ်ဝႃႈ ပၼ်ပီႈၵႂႃႇၼႆၵေႃႈ သမ်ႉယၢပ်ႇယူႇၶႃႈ။ ၼႂ်းၼင်ႇၵၢၼ်ၽိုၼ်ႉငႄႈလႄႈ လိၵ်ႈလၢႆးႁဝ်းၼၼ်ႉ သမ်ႉတေဢမ်ႇၶိုၼ်ႈယႂ်ႇလႆႈ ၼႆၸဝ်ႈပီႈဢိူၺ်း။ ဢၼ်ၼႆႉတႄႉ ၸၢင်ႈႁႂ်ႈၶႃႈ လွင်ႈတၢင်းသွင်ပီႈၼွင်ႉ ႁၵ်ႉပႅင်းၵၼ်တႄႉ ၶိုပ်ႈၼိုင်ႈၵေႃႈ ဢမ်ႇၶႂ်ႈပၼ်တီႈဢွၵ်ႇ သွၵ်ႈၼိုင်ႈၵေႃႈ ဢမ်ႇၶႂ်ႈပၼ်တီႈယၢၼ်ၶႃႈ ၼေႃႈ။ မိူဝ်ႈၵႃႈဢမ်ႇၵႂႃႇ ၼႆၵေႃႈ သမ်ႉလႆႈၼႃႇ ၼွင်ႉဝႃႈ ၼွင်ႉၼႆၵေႃႈ ၼင်ႇႁိုဝ်ဝႃႈ တေမီးတၢင်း ယႂ်ႇၼၼ်ႉ ၶႂ်ႈၸႂ်ဝူၼ်ႉ ၼိူဝ်ၸိူဝ်ႉၶိူဝ်းလႄႈ ၶႅင်ႇငႄႈတႆးႁဝ်း ၼင်ႇႁိုဝ် လိၵ်ႈလၢႆးပၢႆးၽိတ်ႉ ၸိူဝ်ႉၶိူဝ်းတႆးႁဝ်း တေၶိုၼ်ႈယႂ်ႇၼၼ်ႉၼႆ ၼွင်ႉၵေႃႈ တူၺ်းႁၼ်ထိုင်လႄႈ ဝႆႉၸႂ်ယူႇၵႂႃႇ ပျေႃႇပျေႃႇၵိၼ်ၵႂႃႇ သႃႇသႃႇၼႆ ၼွင်ႉၵေႃႈ ဝႆႉၸႂ်ၸိူင်ႉၼၼ် ပီႈယူႇၵႂႃႇၵိၼ်ၵႂႃႇၶႃႈ ပီႈယဝ်ႉၼႃႇ ၼႃႇၶွင်ၶိူဝ်း။ ဝႆႉၵႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ပီႈသမ်ႉတေဢွၵ်ႇပၢၵ်ႇၵႂႃႇ ၼႆၼႃႇၼွင်ႉၼႃႇ။ ႁႂ်ႈၵႂႃႇယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇတၢင်းၼႃႈၼႆၵေႃႈ ၸဝ်ႈပီႈ ယႃႇပေလိုမ်းတၢင်းလင်ၶႃႈ။ လီယဝ်ႉၼႃႇ ၼွင်ႉၼႃႇ။ ၸွင်ႇဝႃႈ ၵမ်းၼႆႉ ပီႈၵႄႇႁဵတ်းၼႆႉ ၵိၼ်ပႆလွႆးလွႆး ၸူဝ်ႈၸွႆႈၼွင်ႉဝၢၼ်ႇ တီႈၼႃႈတီႈသၢင်ႈတွၼ်ႈသဝ်း သၢင်ႈတၢင်းလၢင်ႉသဝ်း သၢင်ႈတၢင်းလၢင်ႉလူင်။ ဝၢင်းမိူဝ်ႈလဵဝ်ၼႆႉ သူၵေႃႈသဝ်းၵႄႈႁိူၼ်း ၵႄႈၼႃႈသဵင်ၼွင်ႉဢီးပီႈ သမ်ႉတူၺ်းလုၵ်ႈလၢင်းႁူမ်ႈတၢင်းၼႃႈႁိူၼ်းၼၼ်ႉၼႃႇ ယႃႇပၼ်ႁၢမ်ႈ ၼႃႈပၼ်ႁၢမ်ႈ။ ပီႈၵေႃႈၸွမ်းလူၺ်ႈဢလူဝ်ႇဢၵျၢင်ႉ သဵင်ယႃႈၼႃႈၵၢၼ်ၼႃႈငၢၼ်း ပီႈလူဝ်ႇလႆႈၽၢတ်ႇလွင်ႈၼႃႈတေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉ ၸွမ်းမႃးၵေႃႈမၼ်းၼႃႇ ၵၢၼ်ဝၢၼ်ႈမိူင်း ၸဝ်ႈႁဝ်းဝႃႈ လူဝ်ႇၽဵဝ်ႈပုၼ်ႈၼႃႈၶၢႆးတၢၼ်း။ ဢူၺ်းယႃႇ ၵႃႈၶမ်ႈၼွင်ႉယိင်း ပီႈဢိူၺ်းၼႃႈ သဝ်းၵႄႈႁိူၼ်းၵႄႈယေး ၼွင်ႉဢေႇ ပီႈယူႇ ၸေႃႇၸႂ် တႄႉတႄႉလႆႈၼွႆႉဢႃႈ သၢမ် တႄႉလႆႈၼွႆႉဢႃႈ သၢမ်။ ပေႃးဝႃႈ ပီႈၸဝ်ႈႁဵတ်းလႆႈယၢၼ်သေ ၼႂ်းႁိူၼ်းၼႂ်းယေး သႅင်ဢီႈၼွင်ႉ ပီႈမီးၶိုင်လုမ်းလႃးၼႃႇ တဵမ်တိၼ်ၽြႃးတြႃးလႄႈ သင်ႇၶႃႇယႃႇပၼ်ဢူၺ်း သမ်ႉမီးမွၵ်ႇမေႃၼမ်ႉၵဝ်ႇ လူင်ၸူးလၢႆးဝၢၼ်း ဝႃႈမွင် ပီႈႁဝ်းမႃး သၢဝ်းဝႃႈမွင်။ လွင်ႈဝႆႉယူႇၶႃႈ လွင်ႈဝႆႉယူႇၶႃႈ။ ဝၢင်းမိူဝ်ႈၸၢႆး ပီႈပႆၵႃႈတႃႈၵႃႈတၢင်း ၵေႃႈၸင်ႇႁႂ်ႈတၢင်းလွတ်ႈ ပီႈၼွင်ႉယိင်း ထၢင်ႇသဝ်း ၵီႈႁိူၼ်းၵီႈ ၵေႃႈၸင်ႇႁႂ်ႈၽႄလၢၼ်ႉ ယၢၼ်လွႆၼႃႈ ပီႈယၢၼ်ၼႃႈလွႆ။ ၼွင်ႉဢိူၺ်း ပေႃးထိုင်မိူဝ်ႈၼႆႉ ၸဝ်ႈမိူင်းပၢင်ႇ ၼွင်ႉပီႈယၢၼ်တၢင်းသွမ်ႇၵေႃႈ ၼုမ်ႇၼွင်ႉၼွင်ႉ ၸွင်ႇၵွႆႈဝူၺ်ႇႁွတ်ႈပၼ် ပီႈႁဝ်းၼႃႈ ၵႂၢင်ႈမိူဝ်ႈၸႂ်ယႃႈ ဝၢၵ်ႇမႃးပႆလဵၼ်ႈၶၢဝ်းတၢင်း။ ၼွင်ႉယိင်းတီႈတူၺ်းၼႃႈႁိူၼ်းၼႃႈယေး ၼွင်ႉယိင်းတီႈတူၺ်းလုၵ်ႈလၢင်းၼႃႈၼၢင်း ၼွင်ႉယႃႇပွႆႇပၼ်ႁႂ်ႈသွၼ်ႉ ၼမ်ႉၽႃႉသွၼ်ႉၼႃႈပွၼ်ႇ သွၼ်ႉ ၼမ်ႉၽႃႉသွၼ်ႉၼႃႈပွၼ်ႇ။ ၵမ်းၼႆႉတႄႉ ပီႈတေၵႂႃႇၵွၼ်ႇၼႃႈ ၼွင်ႉၼႃႈ။